ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉဢီႇသူႇသူႇၶၼ်ၼိုင်ႈၶႃႈၼႃႈ မႃးတူၺ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ ၸဝ်ႈၶွင်မၼ်းမွၵ်ႇဝႃႈ ၵႂႃႇၶိုၼ်ႈလွႆဢမ်ႇလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ၶိုၼ်ႈလွႆၵေႃႈဢမ်ႇလႆႈ ယဝ်ႉ ၶႂၢမ်းႁွၼ်ႉ ၵႄးမႆႈ ၶႂၢမ်းႁွၼ်ႉႁဝ်းၼၼ်ႉ မၼ်းၶိုၼ်ႈတိုၵ်းတိုၵ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ပေႃးၶိုၼ်ႈႁႃၶိုၼ်ႈလွႆဢိတ်းၼိုင်ႈၵေႃႈ ၵႄးၶႂၢမ်းႁွၼ်ႉမၼ်းၶိုၼ်ႈတိုၵ်းတိုၵ်း ယဝ်ႉၵေႃႈ မၼ်းဢမ်ႇၶိုၼ်ႈလွႆၶႃႈၼႃႈ ႁႅင်းၵေႃႈဢမ်ႇႁႅင်းၶႃႈၼႃႈ။ ဢေႃႈ မႃးတူၺ်းၵၼ်ၶႃႈ ဝႃႈမၼ်းပဵၼ်ယွၼ်ႉသင် မႃးတူၺ်းၶႃႈ ပီႈၼွင်ႉၶႃႈ။ ဢေႃႈ ၼႆႉၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈ ပဵၼ်လူတ်ႉဢီႇသူႇသူႇၶႃႈၼႃႈ ပီႈၼွင်ႉၶႃႈၼႃႈ။ ၸဝ်ႈၶွင်မၼ်းမွၵ်ႇဝႃႈ ပေႃးႁႃၶိုၼ်ႈလွႆၵေႃႈ ၵႄးၶႂၢမ်းႁွၼ်ႉမၼ်းၶိုၼ်ႈတိုၵ်း ၵႂႃႇၶိုၼ်ႈလွႆဢမ်ႇလႆႈၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ မႃးတူၺ်းၶႃႈ ဢၼ်ၼၼ်ႉသုတ်းတႄႉ ၽိူဝ်ႇမႃးတူၺ်းလႄႈ ႁၼ်ဝႃႈမေႃႈၼမ်ႉမၼ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ပီႈၼွင်ႉႁၼ်တၢင်းၼႂ်းၶႃႈၼႃႈ ၵွင်ႈၵႅမ်ႇလႃႇ တေတဵမ်ႁၼ်ၶႃႈၼႃႈ။ ၵူၺ်းၵႃႈ ပေႃးတူၺ်းလီလီ မၼ်းတေႁၼ်မၼ်းတၼ်ၶႃႈၼႃႈ ပီႈၼွင်ႉၼႃႈ။ မေႃႈၼမ်ႉမၼ်းတၼ်ၶႃႈၼႃႈ။ ဢေႃႈ မေႃႈၼမ်ႉမၼ်းတၼ် ပေႃးႁဝ်းတိူမ်းၶဝ်ႈဢဝ်ၼႆ မိူၼ်ၸိူင်ႉဝႃႈ မၼ်းဢမ်ႇလူင်ႈလီၶႃႈၼႃႈ ပီႈၼွင်ႉၼေႃႈ။ မၼ်းဢမ်ႇလူင်ႈလီ ႁဵတ်းႁႂ်ႈၼမ်ႉမၼ်းလႅၼ်ႈၵႂႃႇလႅၼ်ႈမႃး ဢမ်ႇၵႂႃႇလႆႈဝႆး ႁဵတ်းၼၼ်ၶႃႈ ပီႈၼွင်ႉၼႃႈ။ ပေႃးဢမ်ႇၵႂႃႇလႆႈဝႆးၼႆၵေႃႈ မၼ်းၵေႃႈတေမႆႈၼၼ်ႉၶႃႈ ပီႈၼွင်ႉၼႃႈ။ ဢေႃႈ ဢၼ်ၼႆႉၵေႃႈ တေလႆႈမႃးပဵၼ်မေႃႈၼမ်ႉႁႄႉ ယဝ်ႉၵေႃႈ တေမႃးပဵၼ်ဝၢဝ်းၼမ်ႉၶႃႈၼႃႈ ပီႈၼွင်ႉၼႃႈ။ ဝၢဝ်းၼမ်ႉၵေႃႈ လွင်ႈယႂ်ႇၶႃႈ မၼ်းတေယူႇၶၢင်ႈၼႆႉၶႃႈၼႃႈ။ ၼႃႈ လူတ်ႉမၢင်ၵၼ်းၵေႃႈ တေယူႇၶၢင်ႈၶႃႈၼႃႈ။ ၵူၺ်းၵႃႈ လူတ်ႉဢီႇသူႇသူႇ မၼ်းတေမီးၵႃႈၼႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ မီးဢၼ်ၵေႃႈၶႃႈ ၵေႃႈတေမႃးပဵၼ်မေႃႈၼမ်ႉႁႄႉ ပဵၼ်ဝၢဝ်းၼမ်ႉႁႄႉၵေႃႈ ႁၢႆၶႃႈ ပီႈၼွင်ႉၶႃႈၼႃႈ။ ဢေႃႈ သင်ဝႃႈလူတ်ႉၽႂ်ပဵၼ်ၼႆၶႃႈၼႃႈ ပီႈၼွင်ႉၶႃႈၼႃႈ ၶိုၼ်ႈလွႆယဝ်ႉၵေႃႈ ဢမ်ႇၶႂ်ႈၵႂႃႇလႆႈၼႆၵေႃႈ ၸႅတ်ႈတူၺ်းၵၼ်ၶႃႈၼႃႈ။ ပိုတ်ႇၽႃမေႃႈၼမ်ႉႁဝ်းၶႃႈၼႃႈ ၼႃႈၶႃႈ။ ပိုတ်ႇၽႃမေႃႈၼမ်ႉႁဝ်းၵေႃႈ မႃးၸႅတ်ႈတူၺ်းတၢင်းၼႂ်းၼႆႉ တူၺ်းၶဝ်ႈၵႂႃႇၵေႃႈ ႁၼ်ၼႃႈၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေႁၼ် ၶီႈလိၼ်ၶီႈသၢႆး ဢီႈသင်ၵေႃႈ ဢမ်ႇႁူႉ ဢေႃႈ တၼ်ဝႆႉၶႃႈၼႃႈ ပီႈၼွင်ႉၶႃႈၼႃႈ။ ယဝ်ႉၵေႃႈ ပေႃးတီႈႁဝ်းတေသႂ်ႇၼမ်ႉမၼ်းၼႆၵေႃႈ ႁဝ်းသႂ်ႇၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆၶႃႈ တေတႅမ်ႈဝႆႉၶႃႈၼႃႈ ႁႂ်ႈပဵၼ်ၶွင်ဢီႇသူႇသူႇၼႃႈ။ ပေႃးဢမ်ႇၸႂ်ႈဢီႇသူႇသူႇ ပီႈၼွင်ႉၶဝ် ယႃႇပေသႂ်ႇၼမ်ႉမၼ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ႁႂ်ႈမၼ်းပဵၼ်ၶွင်မၼ်းၶိုၼ်းၶႃႈၼေႃႈ။ ၼမ်ႉဢူဝ်ႇယေးၶႃႈၼႄႇ မၼ်းတေဢမ်ႇမႆႈ ယဝ်ႉၵေႃႈ မၼ်းတေၸႂ်ႉလႆႈႁိုင်ၼိုင်ႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢေႃႈ ဢၼ်ၼႆႉၵေႃႈ မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈၼႃႈ။ သင်ဝႃႈလူတ်ႉၽႂ်ပဵၼ်ၼႆၵေႃႈ ၸွႆႈၶျႅၵ်ႉၵၼ်ၸိူင်ႉၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၵွၼ်ႇႁဝ်းတေၶဝ်ႈၵႂႃႇတၢင်ႇတီႈၼႃႈၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈ။